မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၼႂ်းဝၼ်းတီႈ 9 လိူၼ်တီႇသႅမ်ႇပႃႇ ပီ 2022 ၶၢဝ်းယၢမ်းၵၢင်ဝၼ်းတဵင်ႈၼႆႉ လူတ်ႉၵႃးလႄႈလူတ်ႉၶိူင်ႈၽႃႇၵၼ် တီႈၼိူဝ်သဵၼ်ႈတၢင်းမူႇၸေႊ ၼမ်ႉၶမ်း တီႈႁိမ်းဝၢၼ်ႈၼွင်သႅင် ဢိူင်ႇၸေႊလၢၼ်ႉ။ ယွၼ်ႉၽေးၵိုင်ႉၵၢင်ႉၼႆႉသေ မီးၵူၼ်းမၢတ်ႇၸဵပ်းသွင်ၵေႃႉၼႆၶႃႈ။ ၵႃးၼႆႉ လုၵ်ႉၼမ်ႉၶမ်းၶိုၼ်ႈမႃးၶႃႈ ၵႃးၼႆႉ ၵေႃႈမႄႈ လူတ်ႉၶိူင်ႈၼႆႉ လုၵ်ႉတီႈၼႂ်းဝၢၼ်ႈႁဝ်း ၶဝ်မႃးၸူးသြႃႇၶႃႈၼႃႇ သြႃႇတူၺ်းတၢင်ႇၼၼ်ႉၼႃႇ လုၵ်ႉတီႈဝၢၼ်ႈႁဝ်းလႆႈဢွၵ်ႇၵႂႃႇလႆႈ သမ်ႉ ယူႇၵေႃႈ တင်းၵႃးတင်းၶိူင်ႈၼႆႉ မႃးၽႃႇၵၼ် ၵၼ်တၢင်းၼႆႉ မၼ်းၸဵပ်းတႃဢိတ်းၼႆႉ မၼ်းႁၼ်ၵၼ်ၼႆႉ ၵူၼ်းမၢတ်ႇၸဵပ်းၼႆႉ လၢႆၼႆႉ ၵႃႈၼႆႉ လွၵ်းၵႂႃႇၼႆႉၼႃႇ မီးၵႃႈၼႆႉ လွၵ်းၵႂႃႇၼႆႉ မၼ်းထိုင်တီႈတၢႆဢႃႈ ၵူၼ်းၸၢႆးၼႆႉ မၢတ်ႇၸဵပ်းၵႂႃႇယူႇၵႃႈ လၢႆၼႆႉၵေႃႈ မၢတ်ႇၸဵပ်းၼႆႉ။ ယၢမ်းလဵဝ် ၵူၼ်းမၢတ်ႇၸဵပ်းသွင်ၵေႃႉၼၼ်ႉ ၽူႈၸွႆႈထႅမ်ၶဝ် သူင်ႇၵႂႃႇယူတ်းယႃဝႆႉတီႈ ႁူင်းယႃၼႂ်းၸႄႈဝဵင်းမူႇၸေႊယဝ်ႉၼႆၶႃႈ။ ၼႂ်းႁူဝ်လိူၼ်တီႇသႅမ်ႇပႃႇ ပီ 2022 ၼႆႉၵူၺ်း ၼႂ်းမိူင်းတႆး ၵူၼ်းမိူင်းထူပ်းၽေးၵိုင်ႉၵၢင်ႉ လူတ်ႉၵႃးၽႃႇၵၼ် ဢမ်ႇယွမ်း 10 ပေႃႈ။ ၵမ်ႈၼမ်ပဵၼ်တီႈၼႂ်းၸႄႈဝဵင်းသီႇပေႃႉ တူၼ်ႈတီး ဢွင်ႇပၢၼ်း ၵူတ်ႉၶၢႆလႄႈ တႃႈၶီႈလဵၵ်း ၸိူဝ်းၼႆႉ။ ၼႂ်း 10 ပွၵ်ႈၼႆႉ မီးၵူၼ်းမၢတ်ႇၸဵပ်း 10 ပၢႆ လိူဝ်ၼၼ်ႉ ဢၼ်လႆႈလူႉသုမ်းသၢႆၸႂ်ၵေႃႈမီးၼႆၶႃႈဢေႃႈ။ ပၼ်ႁႅင်းၸုမ်းၶၢဝ်ႇ ၽူႈတွႆႇႁွၵ်ႈလႄႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ယူႇၶႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵတ်းယဵၼ် လွတ်ႈယၢၼ်ၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။